မႂ်ႇသုင်ပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်ၵေႃႇသိုဝ်ႇၶႃႈ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ သင်ၶၸဝ်ႈလႄႈ ၸုမ်းဝူင်းမႅတ်ႉတႃႇမိူင်းယႆ ၸိုင်ႈတႆးပွတ်းႁွင်ႇ ဢွၼ်ႁူဝ်ပိုတ်ႇႁူင်းႁဵၼ်းၸၼ်ႉဢွၼ်။ ပၢင်ပိုတ်ႇႁူင်းႁဵၼ်းၸၼ်ႉဢွၼ်ၼႆႉ ၸတ်းႁဵတ်းတီႈဝိႁၢၼ်ဝတ်ႉသႅင်မိူင်း ဝဵင်းမိူင်းယႆ မိူဝ်ႈဝၼ်းထီႉ 12 လိူၼ်မၢတ်ႉၶျ်။ ႁူင်းႁဵၼ်းၸၼ်ႉဢွၼ်ၼႆႉ ၸဝ်ႈတူၼ်ၶူးသႃႇၵရႃႉ ဢွၼ်ႁူဝ်ၵေႃႇတင်ႈမႃး ယိူင်းဢၢၼ်းၼင်ႇႁိုဝ် လုၵ်ႈဢွၼ်ႇတႆးတေလၵ်းလႅမ်သႅမ်ၵႃႈ မေႃၵပ်းသိုပ်ႇမိုတ်ႈၵိုဝ်းၵၼ် ၽိူမ်ႉထႅမ်ၼမ်ႉၵတ်ႉလုၵ်ႈဢွၼ်ႇ ဢႃႇယု 2 ၶူပ်ႇထိုင် 5 ၶူပ်ႇ။ ပီႁႅၵ်ႈၼႆႉ တေႁပ်ႉလုၵ်ႈဢွၼ်ႇတႃႇ 60 ၵေႃႉ၊ တေႃႈလဵဝ်မီးလုၵ်ႈဢွၼ်ႇၸိူဝ်းမႃးၶိုၼ်ႈႁဵၼ်း 40 ပၢႆ၊ ၶူးသွၼ်မီးသၢမ်ၵေႃႉ၊ သွၼ်ပၼ်ဝၼ်းၸၼ်ထိုင်ဝၼ်းသုၵ်း ဝႃႈၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ဢေႃႈ။ မႂ်ႇသုင်ၶႃႈ။